မီးတၢင်းမႃးႁိူၼ်းလူၺ်ႈ။ ၸႂ်ႈၶႃႈ ဢီးပီႈ။ ႁႄႇလူဝ်ႇ ႁႄႇလူဝ်ႇ လႆႈ လႆႈ ၼွင်ႉထၢႆႇလၢႆးၵၢၼ်ၼႆႉၼႃႇ။ ဝၢဝ်း သူၶၢႆၼမ်ႉသဵၵ်ႈ သူၼမ်ႉသဵၵ်ႈၶႃႈၼႆႉ။ ပီႈတိုၵ်ႉသိင်ႇၵိူဝ်ႇၵၼ်ၼႃႇ။ ဢမ်ႇတွင်ႈဝႃႈမႆႈၸႂ်ၽႂ် ယဝ်ႉၵေႃႈ ဢမ်ႇတွင်ႈဝႃႈဝူၼ်ႉၼမ်ၸွမ်းၽႂ်ဢႃႈ။ ၵေႃႈသင်ဝႃႈႁူၼ်ၵႂႃႇၶိုၼ်းလႆႈၵေႃႈ ၶႂ်ႈၶိုၼ်းၵႂႃႇၶိုၼ်း မၼ်းၵေႃႈလႄႈ ၵမ်ႈပႃႈၼမ်လႄႈၵေႃႈ တီႈလႂ်ထွမ်ႇတြႃး လၢတ်ႈဝႃႈ ႁၵ်ႉတႃႇသေႇ ပေႃးမီးလုၵ်ႈၼၼ်ႉၼႃႇၼေႃႈ မၼ်းၸင်ႇဝႃႈ ဢမ်ႇတၼ်းလႆႈတင်ႈတူဝ် ဢမ်ႇလႆႈတင်ႈၸႂ် မိူၼ်တီႈယူႇႁိမ်းၶၢင်ႈၵူၺ်းၵႃႈ ပီႈဢမ်ႇတၼ်းလႆႈႁၼ်မိူဝ်ႈ ပေႃႈသဵင်ႈၸႂ်ၸိူင်ႉၼၼ်ၼႃႇ။ မႂ်ႇသုင်ပီႈပီႈၼွင်ႉၼွင်ႉၶဝ် ၵူႈၵေႃႉၼႃႇၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉထူပ်းၵၼ်တင်းၶွင်ႇဝေႇ ၸူၼ်ႇၶျူးၼႃႇၶႃႈၼေႃႈ ၼႂ်းလၢႆးၵၢၼ်ထၢမ်တႄႉတွပ်ႇတႄႉ။ ၽူႈဢၼ်တေမႃးၶဝ်ႈၼႂ်းလၢႆးၵၢၼ်ႁဝ်း မိူဝ်ႈၼႆႉၵေႃႈ ႁဝ်းတေၶေႃးၸူးၼၼ်ႉၼႃႇ ယွၼ်ႉဝႃႈ ႁဝ်းၵေႃႈ ယူႇၵူႈတီႈၵူႈတၢင်းႁေၵေႃႈ မၼ်းၸၢင်ႈၽိတ်းမွၵ်ႇႁေၵေႃႈ မႃးဢွၵ်ႇ တေႃႇၼႃႈတေႃႇတႃၵၼ်ၼၼ်ႉၶႃႈၼေႃႈ။ ၵူၺ်းၵႃႈ ၽႂ်တေႁပ်ႉလၢႆလၢႆ တေဢမ်ႇႁူႉၶႃႈ။ ယွၼ်ႉၼၼ်လႄႈ ၶေႃႈထၢမ်ဢၼ်ႁဝ်းတေထၢမ် ၽူႈမႃးၶဝ်ႈႁူမ်ႈၼႂ်းလၢႆးၵၢၼ်ႁဝ်း ဝၼ်းမိူဝ်ႈၼႆႉၵေႃႈ တေပဵၼ်ႁူဝ်ၶေႃႈသင်ၼႆလႄႈ မႃးတူၺ်းၸွမ်းၵၼ်ၶႃႈ။ Let's go. ဢေႃႈၶႃႈ ႁဝ်းၵေႃႈတေသႃႇထူဝ်းၸူးၼၼ်ႉၶႃႈၼေႃႈ။ တေပဵၼ်ၽႂ်လီၼႃႇ။ ထူဝ်းႁႃဢေးပီႇ ဢေးပီႇတေႁပ်ႉတႄႉမူတ်း။ ႁႄႇလူဝ်ႇ ႁႄႇလူဝ်ႇ ဢေးပီႇတေယၢင်ႇယူႇ။ ဢေးပီႇဢွၵ်ႇၵမ်လင်ၵၢႆ။ ဢူဝ်း ပႆဢၢပ်ႇၼမ်ႉၵႂႃႇၶႃႈၼႃႇ။ ပႆၶႃႈ။ ဢေႃႈ တၢၼ်ႇႁႃႉ ၼွင်ႉယွၼ်းၶဝ်ႈယၢမ်းႁေ မေႃ 5 ၼႃးထီး။ လႆႈ။ မႂ်းလႆႈ။ လႆႈ။ ဢေႃႈ ယူႇမႂ်းလႆႈၼႆၶႃႈ။ ဢမ်ႇၸႂ်ႈ တႄႉတႄႉၵေႃႈ ၼွင်ႉတင်ႈၶွင်ႇ ယူႇထုပ်ႉမႂ်ႇ ၾဵတ်ႉပုၵ်ႉၽဵတ်ႉမႂ်ႇ ၼွင်ႉထၢႆႇလၢႆးၵၢၼ်ၼၼ်ႉၼႃႇ။ ၼၼ်ႉ တွၼ်ႈလဵဝ်ၵႃႈ။ ၸႂ်ႈ။ ယဝ်ႉ ႁဵတ်းႁိုဝ်။ ယဝ်ႉ လၢႆးၵၢၼ်ႁူဝ်ၶေႃႈဝႃႈ ထၢမ်တႄႉတွပ်ႇတႄႉဝႃႈ။ ဝၢဝ်း ထၢမ်တႄႉတွပ်ႇတႄႉၼေႃႈ။ တွပ်ႇလႆႈႁႃႉ။ ဢႃႇႁႃႉ တွပ်ႇလႆႈ။ ဢူဝ်ႇၶေႇ ထၵ်ႉထၢႆလၢႆးၵၢၼ်ႁဝ်းဢႄႈ ပေႃးၼၼ်ၵေႃႈ။ မႂ်ႇသုင်ၶႃႈ ၼမ်ႉသဵၵ်ႈ မႂ်ႇသုင်ၼမ်ႉသဵၵ်ႈၶႃႈၼႆႉ။ ဝႃႈၼႆၵေႃႈလႆႈ။ ၶေႃႈထၢမ်ထီႉၼိုင်ႈၵေႃႈ ဢေးပီႇတိုၵ်ႉသိင်ႇၵိူဝ်ႇၵၼ်ၼႃႇ။ ပဵၼ်လႆႈဝႃႈႁိုဝ်။ ၶႄႉၼေႃႈၼႆႉ။ ဢမ်ႇသိင်ႇၵိူဝ်ႇၵေႃႈ ဢမ်ႇသိင်ႇၵိူဝ်ႇၼၼ်ႉၼႃႇ။ ဢေႃႈၶႃႈ မီးဢေႃႈၶႃႈ ပေႃးၼၼ်ၵေႃႈ။ ၵၢၼ်တီႈသိင်ႇၵိူဝ်ႇလႄႈ ဢမ်ႇသိင်ႇၵိူဝ်ႇၼႆႉ မၼ်းပိူင်ႈၵၼ်ၸိူင်ႉႁိုဝ်။ ၵေႃႈ တၢင်းဝူၼ်ႉၵူၼ်းၵေႃႉၵေႃႈ ဢမ်ႇမိူၼ်ၵၼ်ၼေႃႈ။ မၼ်းၵေႃႈလီယူႇတင်းသွင်လွင်ႈ တႄႇဝႃႈ မၼ်းတေၵႃႈၵၼ်ဢိတ်းဢိတ်းၼႃႇၼေႃႈ။ တီႈႁဝ်းယူႇလွတ်ႈလႅဝ်း မၼ်းလီၸိူင်ႉႁိုဝ်ၼႆ မၼ်းတေ ဝႃႈႁဝ်းဢမ်ႇတွင်ႈဝႃႈမႆႈၸႂ်ၽႂ် ယဝ်ႉၵေႃႈ ႁဝ်းဢမ်ႇတွင်ႈဝႃႈဝူၼ်ႉၼမ်ၸွမ်းၽႂ်ဢႃႈ။ တႄႇၵၢၼ်တီႈမီးၵူႈမၼ်းၼၼ်ႉ လီၸိူင်ႉႁိုဝ်ၼႆၵေႃႈ မိူၼ်ဝႃႈ ဝေးလႃးႁဝ်းၵႂႃႇလႂ်မႃးလႂ် ႁဝ်းၵေႃႈမီးၵေႃႉ ယဝ်ႉၵေႃႈ မၢင်လွင်ႈ ပေႃးႁဝ်းလွင်ႈသုၵ်ႉၸႂ်ဢႃႈ ၶမ်ၸႂ်ဢႃႈ တီႈႁဝ်းၸၢင်ႈၵႂႃႇလၢတ်ႈၼႄၽႂ်ၼႃႇၼေႃႈ ႁဝ်းၵေႃႈ ဢၼ်ၼႆႉၶဝ်လႆႈၼၼ်ႉၼႃႇ ၼၼ်ႉၼႃႇ တူဝ်ပီႈတႄႉၼႃႇ။ ဢၼ်ၼႆႉတွပ်ႇတႄႉၼေႃႈ။ တႄႉ။ ဢမ်ႇပႅတ်ႉၼႃႇ။ တႄႉ ဢၼ်ၼႆႉ ဢွၵ်ႇမႃးၸၢၵ်ႇၸႂ်ၼႃႇၼႆႉ။ ဝၢဝ်း။ တႄႇဝႃႈ ဢၼ်ၼေႃႈ တၢင်းဝူၼ်ႉၵူၼ်းၵေႃႉၵေႃႉ မၼ်းၵေႃႈဢမ်ႇမိူၼ်ၵၼ်။ မၢင်ၵေႃႉၵေႃႈ ၸဵဝ်းယူႇႁင်းၵူၺ်းၵေႃႉလဵဝ် ၸိူင်ႉၼၼ်ၼႆၵေႃႈ တႄႇဝႃႈ ယူႇလွတ်ႈလွတ်ႈလႅဝ်းလႅဝ်းၼႆႉ မၼ်းလီဢႃႈ။ တႄႇမၢင်ၵေႃႉၵေႃႈဝႃႈ ပေႃးဝႃႈ ယၢမ်ႈမီးမႃး ဢဝ်ၸႂ်လႄႈ ဢမ်ႇမီးၼႆၵေႃႈ တေဝႃႈ ပေႃးဢမ်ႇမီးၼႆ ပဵၼ်ၼၼ်ပဵၼ်ၼႆ။ မၢင်ၵေႃႉ တေဝႃႈ ငဝ်ႁႃႉ သင်ႁႃႉ ပေႃးယၢမ်ႈမီးၵူၼ်းလၢတ်ႈတေႃႇႁေ ၸဝ်ႈယူႇယူႇ ဢမ်ႇမီးၽႂ်လၢတ်ႈတေႃႇၼႆ မၼ်းၵေႃႈတေပႅၵ်ႇပႅၵ်ႇ ၸိူင်ႉၼၼ်ၼႃႇၼေႃႈ။ ၸူဝ်ႈဢေးပီႇၵေႃႉယႂ်ႇမႃးၼႆႉ ဢေးပီႇဝူၼ်ႉဝႃႈ ဢၼ်လႂ်လမ်ႇလွင်ႈသေပိူၼ်ႈ ၼႂ်းၸူဝ်ႈပၢၼ်။ ဢၼ်လွင်ႈႁႂ်ႈပိူၼ်ႈၵေႃႈပဵၼ်ၵူၼ်းတီႈဢၼ်ပီႈႁၵ်ႉလႄႈ ၵူၼ်းၼႂ်းၼႃႈႁိူၼ်းပီႈၼၼ်ႉၼႃႇၼေႃႈ။ လမ်ႇလွင်ႈ။ ဢမ်ႇမီးထႅင်ႈႁႃႉ တၢင်ႇမဵဝ်း။ ပီႈဝူၼ်ႉဝႃႈတႄႉ ပီႈဢမ်ႇမီးသင်ဢႃႈ ပေႃးလိူဝ်သေဝႃႈ ၵူၼ်းတီႈဢၼ်ပီႈႁၵ်ႉလႄႈ ၵူၼ်းၼႂ်းၼႃႈႁိူၼ်းပီႈ ထိုင်ဝႃႈပီႈတေမီးငိုၼ်းမီးၶမ်းၼမ်ၼမ်ၼႆၵေႃႈ ပေႃးဝႃႈပီႈဢမ်ႇမီးၸုမ်းၶဝ်ၼႆၵေႃႈ မၼ်းထူးသင်ဢႃႈ။ ဢေႃႈ ၵေႃႈ ဢႃႇ ၸၼ်ႉၼႆႉၼႆႉ လမ်ႇလွင်ႈသေပိူၼ်ႈ။ သင်ႁူၼ်ၶၢဝ်းယၢမ်းၶိုၼ်းလႆႈၼႆ ဢေးပီႇၶႂ်ႈႁူၼ်ၵႂႃႇႁဵတ်းသင် တီႈဢၼ်ၸဝ်ႈၵဝ်ႇ မိူၼ်ၸိူင်ႉဢမ်ႇလႆႈႁဵတ်းသၢင်ႈမႃးႁႃႉၼႃႇ။ ၵေႃႈ သင်ဝႃႈႁူၼ်ၵႂႃႇၶိုၼ်းလႆႈၵေႃႈ ၶႂ်ႈၶိုၼ်းၵႂႃႇၶိုၼ်း ၵေႃႈလႆႈၵေႃႈ တေၶိုၼ်းႁဵၼ်းမႃး ၶိုၼ်းတေႃႇထိုင်ပေႃးသုတ်းၼႆၼႃႇလႆႈၼေႃႈ။ ပေႃးဝႃႈၼႂ်းၸၢတ်ႈဝၢၼ်ႈၵေႃႈ ၼႂ်းဝႃႈၽၢႆႇၵၢၼ်ႁဵၼ်းၵၢၼ်သွၼ်ၸိူဝ်းၼႆႉ ဢမ်ႇတဵမ်ထူၼ်ႈမႃးၼၼ်ႉၼႃႇၼေႃႈ။ ၵွပ်ႈပိူဝ်ႈမိူဝ်ႈၵေႃႉလဵၵ်ႉ ႁူႉႁၢင်ႈလႄႈ ပူၼ်ႉမႃးမိူၼ်ႁိုဝ် ၵၢၼ်ႁဵၼ်းၼႆႉ မၼ်းလွင်ႈယႂ်ႇ ၸွမ်းၸႂ်တူဝ်ၸဝ်ႈၵဝ်ႇ တေလႆႈဝႃႈၸိူင်ႉၼၼ်ယူႇ။ ၶဝ်ႈၸႂ်ၵၢၼ်ႁဵၼ်းမႃး ထိုင်တေႃႈလဵဝ်ၵေႃႈ ႁူႉၵေႃႈတူၵ်းလိုၼ်းဢဝ်ၼၼ်ႉၼႃႇ။ တူၵ်းၼေႃႈ ပေႃးဝႃႈၶႂ်ႈႁဵၼ်းတႄႉတႄႉၵေႃႈ ၵူၺ်းၵႃႈ ၶၢဝ်းယၢမ်းႁဝ်းမၼ်းမီးယဝ်ႉ တွၼ်ႈတႃႇၸၼ်ႉၼၼ်ႉ ဢႃႇယုၵေႃႈယႂ်ႇယဝ်ႉၼႃႇၼေႃႈ။ ၽွင်းယၢမ်း ဢေးပီႇငဝ်ငဝ်ႁေၵေႃႈ မိူၼ်ၸိူင်ႉဝႃႈ သုၵ်ႉသၵ်ႉၸႂ် သုၵ်ႉယုင်ႈၸႂ်ၼႃႇ ဢေးပီႇ ၵႄႈလိတ်ႈၸိူင်ႉႁိုဝ် ၼင်ႇႁိုဝ်မၼ်းပေႃးတေၶႅၼ်းမၼ်းၼၼ်ႉၼႃႇၼေႃႈ။ ၵမ်ႈပႃႈၼမ်တႄႉၵေႃႈ ပီႈတေထွမ်ႇတြႃးႁေ ထွမ်ႇၵႂၢမ်းႁေ ထွမ်ႇတြႃး ပႆပုၼ်ႈဝႃႈငၢၼ်း ဝႃႈမၼ်းမိူၼ်ဝႃႈမၼ်းၵဵဝ်ႇၵၼ်ၼေႃႈ မၼ်းပေႃးႁဝ်းလႆႈထွမ်ႇဢဝ်ၼႆၵေႃႈ ႁဵတ်းႁႂ်ႈႁဝ်း ၸင်ႇဝႃႈ ၸႂ်ဢမ်ႇလေႃးလႄႈ ဢမ်ႇဝူၼ်ႉႁၢင်ႈႁဝ်းၼႆၵေႃႈ တေ သူၼ်ၸႂ်တႄႉ လွင်ႈၼႆႉလွင်ႈလဵဝ်ၼႆႉၵေႃႈ မၼ်းတေႁဵတ်းႁႂ်ႈၸႂ်ၵတ်းယဵၼ်မႃးၼမ်ဢိတ်းၼိုင်ႈၼႃႇ။ ဢေႃႈ ပေႃးပီႈၼွၼ်းလပ်းၸိူင်ႉၼႆၼႆႉ ပေႃးထွမ်ႇတလၢင်းၼႆႉ ၵမ်းၵေႃႈ ၼွၼ်းလပ်းၵႂႃႇ။ ၵေႃႉႁူမ်ႈႁဵၼ်းၼၼ်ႉၼႃႇၼေႃႈ ဢၼ်ႁဝ်းယၢမ်ႈႁဵၼ်းၸွမ်းၵၼ်ၼၼ်ႉ ဢၼ်လဝ်ႈလိူဝ်ပိူၼ်ႈၼႆႉ ပဵၼ်ၽႂ်ဢႃႈ။ ပီႈၶဝ်ၶိုၼ်ႈႁဵၼ်းၼႆႉၵေႃႈ ႁဝ်းတိုၵ်ႉမိူၼ်ၵၼ် တိုၵ်ႉပႆႇ ပေႃးဝႃႈၵေႃႉယႂ်ႇႁႅင်းၼႃႇၼႆ မၼ်းၵေႃႈ ပႅပ်ႇ ပႆႇမီးၽႂ်ႁဵတ်းႁၢင်ႈတႄႉတႄႉၼေႃႈ မၼ်းၵေႃႈထမ်ႇမတႃႇၶွင်ၵေႃႉလႂ်ၵေႃႉၼၼ်ႉ ၸိူင်ႉၼၼ်ၼႆ ႁႂ်ႈပေႃးဝႃႈလဝ်ႈၼႃႇ တၢင်းလဝ်ႈၼႆႉ ပၼ်မၼ်းမူတ်းမူတ်း ၸိူင်ႉၼၼ် ပီႈဢမ်ႇႁၼ်မႅၼ်ႈၽႂ်ၼႃႇ။ တႄႇဝႃႈ မၼ်းၸႂ်ႈဝႃႈ လဝ်ႈယူႇၵူၺ်းၶႃႈဝႃႈ မိူၼ်ၸိူင်ႉၼႆ တိုၵ်ႉမႅၼ်ႈၽွင်ႈ ၵေႃႉလဵၵ်ႉႁင်းၽႂ်ႁင်းမၼ်းလႄႈ မၼ်းၵေႃႈထမ်ႇမတႃႇၶွင်ၵူႈၵေႃႉၼၼ်ႉၼႃႇ။ ဢေႇ ပီႈမီးၽိူၼ်ႇသီႇလႄႈ ၽိူၼ်ႇသၼီႇလႄႈ တႆးၵေႃႉၸမ်ၸႂ်ဢႃႈ။ မီးဢေႃႈ။ တွင်းဢေႇ ပီႈယၢမ်ႈလၢတ်ႈႁၢင်ႈႁႄႉပေႃႈ။ ၵေႃႈႁႂ်ႈလၢတ်ႈ မိူၼ်ၸိူင်ႉဝႃႈ လၢတ်ႈဢွၵ်ႇဝႃႈ ႁၵ်ႉၼႃႇ ၸိူင်ႉၼၼ်ၸိူင်ႉၼႆ တႆးၵေႃႉဢမ်ႇယၢမ်ႈလၢတ်ႈၼႃႇ။ တႄႇၵေႃႈ မိူၼ်ၸိူင်ႉဝႃႈ ထိုင်ဝႃႈႁဝ်းဢမ်ႇလၢတ်ႈၵၼ်ၼႆၵေႃႈ လွင်ႈႁဵတ်းသၢင်ႈႁဝ်းဢႃႈ မၼ်းၵေႃႈႁဵတ်းႁႂ်ႈဝႃႈ ႁဝ်းမိုတ်ႈၵၼ်ႁႅင်း ႁဝ်းႁၵ်ႉၵၼ်ၸိူင်ႉၼၼ်။ တႄႇၵေႃႈ ႁႂ်ႈဝႃႈမႃးလၢတ်ႈတေႃႇၼႃႈၵၼ် လၢတ်ႈႁၵ်ႉၸိူင်ႉၼၼ်ၸိူင်ႉၼႆ ဢၼ်ၼႆႉတႄႉၵေႃႈ ပႆႇယၢမ်ႈလၢတ်ႈၵၼ်ဢိတ်းၵွၼ်ႇၼႃႇ။ ၸႂ်ႈႁႃႉ ယွၼ်ႉၼၼ်လႄႈ ပေႃးလႆႈၵေႃႈ ဢဝ်တိုဝ်ႉတၢင်းၼႆႉၵေႃႈ လၢတ်ႈလႆႈႁႃႉ။ ဢၼ်တီႈၸမ်ၸႂ်ပိူၼ်ႈတႄႉၵေႃႈ မိူၼ်ဝႃႈ တေမီးၵေႃႉၼႃႇ မူၺ်လႅင်း ၶႂ်ႈလၢတ်ႈဝႃႈ ႁၵ်ႉတႃႇသေႇ ထိုင်တီႈဝႃႈ လႆႈလၢတ်ႈၼႆၵေႃႈ ႁၵ်ႉၶွင်ၵူႈၶၢဝ်းယၢမ်းၼၼ်ႉၼႃႇၼေႃႈ။ ပီႈမူၺ်လႅင်းၼႆႉၶႃႈၼေႃႈ။ ၼႆႉ ၶေႃႈၵႂၢမ်း ဢေႇ ပီႈၽၢၵ်ႇၸူး ပီႈမူၺ်လႅင်းၼၼ်ႉၼႃႇၼေႃႈ။ ဢေႃႈၶႃႈ တီႈလႂ်ၵေႃႈ ႁႂ်ႈႁပ်ႉၽူႈသေၵမ်း။ ယူႇတီႈလႂ် ယူႇတီႈလႂ်ၵေႃႈ ႁႂ်ႈႁပ်ႉၽူႈသေၵမ်းၶႃႈၼေႃႈ။ သင်ဝႃႈ မႃးႁၼ်မႅၼ်ႈၶလိပ်ႉဝီႇတီႇဢူဝ်ႇၼႆႉၼႆၵေႃႈ ၸွႆႈၶွမ်းမႅၼ်ႉမၼ်းၽွင်ႈၼၼ်ႉၶႃႈၼေႃႈ။ ပီႈမူၺ်လႅင်း ႁပ်ႉယိၼ်းႁပ်ႉထွမ်ႇဢဝ်ၼႄႇ။ ဢေႇ ပီႈၸွင်ႇ ယၢမ်ႈၵျိူၵ်ႈၺႃး တႆးၵေႃႉႁူမ်ႈႁဵၼ်း ၵေႃႉႁူမ်ႈႁဵၼ်း ႁူမ်ႈၼႃႈၵၢၼ်ၵၼ်ၼႆႉၼႃႇ။ ၸူဝ်ႈပီႈတွင်းမႃးၼႆႉၼႃႇ ႁၢင်ႈယၢမ်ႈလၵ်ႉႁၵ်ႉပႆႇပေႃးၶႃႈ။ ဢေႃႈ မိူၼ်ၼွင်ႉဝႃႈၼၼ်ၼႆႉ ဢေႈ ၼႆၵေႃႈ ၵမ်ႉၸႂ်ၼႆႉ။ ဢေႇ ပီႈၸွင်ႇလႆႈၸႂ် ၶေႇပွပ်ႉၵူဝ်းရီးယႃးႁႃႉ။ မိူဝ်ႈပီႈၶိုၼ်ႈႁဵၼ်း မိူဝ်ႈၼၼ်ႉတႄႉၵေႃႈ ပီႈၵေႃႈလႆႈၸႂ်ၼႃႇ။ မိူဝ်ႈၼၼ်ႉၼႆႉ မိူဝ်ႈၼၼ်ႉ F4 ၼၼ်ႉ မၼ်းတဵမ်ၼႃႇၼေႃႈ ပီႈၵဵပ်းတူၺ်းၼႃႇ ၼၼ်ႉၼႆႉၵေႃႈ ၵေႃႈၸူဝ်ႈ ပေႃးယႂ်ႇမႃးၼႆႉ ႁၢင်ႈပေႃးတီႈလႂ်ဢႃႈ။ ဢေႃႈ ဝႃႈၼႆ ယၢမ်ႈပဵၼ်ၾႅၼ်ႉၶလပ်ႉၶွင် F4 ၼၼ်ႉၼႃႇၼေႃႈ။ ဢေႃႈဝႃႈ မိူဝ်ႈၼၼ်ႉ တႄႉ ဢူဝ်ႈၼႃႇ လႆႈၸႂ်ႁႅင်းလႄႈၼႃႇ။ ၸိူင်ႉဢၼ် ဢေႇ ပီႈယၢမ်ႈတူၺ်းမႃးၼၼ်ႉ ဢၼ်လႆႈၸႂ်ပိူၼ်ႈၼႆႉ ပဵၼ်ၸိူင်ႉဢၼ်လႂ်။ လႆႈၸႂ်ပိူၼ်ႈၵေႃႈ ၸိူင်ႉၵူဝ်းရီးယႃးၼၼ်ႉ ႁူဝ်ၶေႃႈဝႃႈႁိုဝ်။ ၶဝ်မိူဝ်းပိၼ်ႇတၢင်းမၢၼ်ႈလႄႈ ၶဝ်ဝႃႈ ႁၼ်သွင်ဢၼ်ၼၼ်ႉၼႆၼေႃႈ။ ယင်းၵေႃႈ ႁၼ်သွင်ဢၼ်ၼၼ်ႉ။ ႁၼ်သွင်ဢၼ်ၼၼ်ႉ။ ယွၼ်ႉသင်လႄႈ လႆႈၸႂ် လၢတ်ႈၼႄတူၺ်း တွၼ်ႈဢၼ်လမ်ႇလွင်ႈႁႂ်ႈၼၼ်ႉ လွင်ႈႁၢင်ႈၵဵဝ်ႇၵပ်း လႆႈၸႂ်ၽြႃးဢဵၵ်ႇၼႃႇၼေႃႈ လႆႈၸႂ်ၽြႃးဢဵၵ်ႇ။ ဢၼ်တၢင်းသုတ်းတႄႉ လႆႈၸႂ်ၽြႃးဢဵၵ်ႇဢႃႈ။ ၽြႃးဢဵၵ်ႇၼေႃႈ ယဝ်ႉၵေႃႈ ၼႆႉ မၼ်းပဵၼ်ၵူၼ်းသုတ်းၶႅင် ၼၼ်ႉဝႃႈ ၵဵဝ်ႇၼၢင်းဢဵၵ်ႇၵေႃႈ တႄႉဝႃႈ လၢတ်ႈသမ်ႉႁႂ်ႈၼၢင်းဢဵၵ်ႇ လမ်းလင်မၼ်းႁဵတ်းၼၼ်ၼႃႇ။ ၵဵဝ်ႇလွင်ႈႁဵတ်းသၢင်ႈမၼ်းၼႆႉၼေႃႈ။ ထူပ်းၼေႃႈ ၼႃႈၵၢၼ်ဢႃႈ မီးၽႂ်ပဵၼ်ဢၢႆႇတွၼ်ႇ ဢေႇပီႇဢႃႈ။ လွင်ႈၼႃႈၵၢၼ် တင်ႈတႄႇ တႄႇမိူဝ်ႈ ပီႈတေၸႂ်ႁဵတ်းမႃးၸိူင်ႉၼၼ်ၼေႃႈ။ ၵၢၼ်ၵုမ်လွင်ႈႁဵတ်းမႃးၸိူင်ႉၼၼ်ၼေႃႈ။ ၵေႃႈ ပီႈဢမ်ႇမီးၽႂ်ပဵၼ်ဢၢႆႇတွၼ်ႇၼႃႇ ပေႃးဝႃႈပီႈၵေႃႈ ပႅပ်ႇဝႃႈ ၶတ်းၸႂ်ႁဵတ်းၼၼ်ၼႃႇ ဢမ်ႇမီးၽႂ်ၼေႃႈ။ ဢမ်ႇမီးၽႂ်။ မိူဝ်ႈပီႈႁဵတ်းၵၢၼ်ၼႆႉ ပီႈမိူၼ်ၸိူင်ႉဝႃႈ ပီႈယၢမ်ႈလႆႈ တေလႆႈဝႃႈႁိုဝ် လႆႈၸႂ်လွင်ႈ လႆႈၸႂ်ၵူၼ်းၵေႃႉၼၼ်ႉၼႃႇ လႆႈၸႂ် မိူၼ်ၸိူင်ႉဝႃႈ လႆႈၸႂ်လွင်ႈႁဵတ်းသၢင်ႈၶွင်မၼ်းၸိူင်ႉၼၼ်လႄႈ မိူၼ်ၸိူင်ႉဝႃႈ လႆႈၼပ်ႉယမ်ၸိူင်ႉၼၼ်ၼေႃႈ ၼပ်ႉယမ်ႁႅင်းၼႃႇ ဝႃႈၼၢင်းပဵၼ်ၵူၼ်းလီၸိူင်ႉၼၼ်ၸိူင်ႉၼႆ ၵေႃႈယႃႇပေထိုင်ၵမ်းလိုၼ်းႁူႉဝႃႈ မၼ်းလႆႈပဵၼ်မိူၼ်ၼၼ် ႁဝ်းဝူၼ်ႉႁႂ်ႈၵေႃႈ ၽိတ်းပိူင်ႈႁႅင်းၼႃႇ ၸိူင်ႉၼၼ်ၼႆ ၵေႃႈလႆႈဢဝ်ပိၼ်ႇၵဵပ်းဝႆႉၼေႃႈ လူၺ်ႈတီႈႁဝ်းႁူႉလွင်ႈႁၢင်ႈမၼ်းလီလီၼႆတႄႉၵႃႈ တေဢဝ်ၼႆႉပဵၼ်ဢၢႆႇတွၼ်ႇႁဝ်းႁဵတ်းၼၼ်ၼႃႇ။ ဢေႃႈ ယၢမ်ႈၽိတ်းပိူင်ႈၸိူင်ႉၼၼ်။ ဢေႃႈ တူဝ်ထူပ်း ဢၼ်ဢေႇပီႇယၢမ်ႈထူပ်းမႃး ဢၼ်တိုဝ်ႉၸႂ်သေပိူၼ်ႈၼႂ်းၸၢတ်ႈပၢၼ်ၼႆႉ ပဵၼ်လွင်ႈႁၢင်ႈဢႃႈ လႄႈယွၼ်ႉသင်။ ႁဵတ်းပိူၼ်ႈလႆႈၵေႃႈ ပေႃးမီးလုၵ်ႈၼၼ်ႉၼႃႇၼေႃႈ မၼ်းၸင်ႇဝႃႈ ဢမ်ႇတၼ်းလႆႈတင်ႈတူဝ် လႆႈတင်ႈၸႂ် မၼ်းၸင်ႇဝႃႈ မၼ်းၵိုင်ႉၵၢင်ႉႁႅင်းၼႃႇ မၼ်းၵေႃႈလွင်ႈတေပဵၼ်တေတၢႆတႄႉ မၼ်းၵေႃႈဢမ်ႇမီးၽႂ်ႁူႉဝႆႉယဝ်ႉ ၵူၺ်းၵႃႈ မၢင်ၵေႃႉၵေႃႈ မၼ်းတေဢမ်ႇဝႆႉထိုင်ၼၼ်ႉၼႃႇ ၼႂ်းပီမၼ်းဝႆႉႁႅင်းၼႃႇ ထၢင်ႇႁႂ်ႈဢိတ်းၸိူင်ႉၼၼ်လႄႈၼေႃႈ မၼ်းတၼ်းလႆႈ မၼ်းတၼ်းႁူႉႁႂ်ႈဢိတ်းမၼ်းၼႃႇ ဢၼ်ၼၼ်ႉ တႄႉၸႂ်တီႈပိူၼ်ႈယဝ်ႉၵေႃႈ မၼ်း ယဝ်ႉၵေႃႈ ပီပဵၼ်ၵူၼ်းၵေႃႉတီႈယူႇႁိမ်းၶၢင်ႈ ၵူၺ်းၵႃႈ ပီတၼ်းလႆႈႁၼ်မိူဝ်ႈ ပေႃႈသဵင်ႈၸႂ်ၸိူင်ႉၼၼ်ၼႃႇ တႄႉၸႂ်တီႈပိူၼ်ႈ ဢဝ်ဢၼ်ၼၼ်ႉၸၢတ်ႈပၢၼ်ၼႆႉ။ ဢေႇ ပီပိုတ်ႇၵွင်ႈၼႃႈႁႄႉ ထၢင်ႇႁႂ်ႈပိုတ်ႇယူႇ ပိူၼ်ႈၸၢင်ႈၶႂ်ႈႁၼ်ၼႃႇ ပေႃးႁၼ်ၼႃႈပီလီလႄႈ ပီဢွၵ်ႇမႃးမီးၼမ်ႉမႃးႁိူၼ်းလူၺ်ႈ။ ၸႂ်ႈႁႃႉ မႃးဢွၵ်ႇၵေႃႉလဵဝ်ၵူၺ်းၵႃႈ။ တင်းၵူၼ်းတီႈႁိူၼ်းၼေႃႈ။ ဢေႃႈၶႃႈ ယိၼ်းၸူမ်းၼႃႇ ပီတီႈမႃးၶဝ်ႈႁူမ်ႈလၢႆးၵၢၼ်ၼေႃႈ။ ဢေႇ ပီပဵၼ်ၵူၼ်းၵေႃႉထီႉၼိုင်ႈဢႃႈၼႃႇ တီႈၼွင်ႉထူဝ်းႁႃ။ ၶႃႈ บၢႆႉบၢႆ ขอบคุณครับ บၢႆႉ။ ဢေႃႈၶႃႈ ဝူၼ်ႉဝႃႈ ၵူႈၵေႃႉၵေႃႈ ဢၼ်တူၺ်းယူႇၼႆႉ တေမီးၽွၼ်းလီ တႃႇတူဝ်ၵဝ်ႇယူႇ ဢိတ်းဢွၼ်ႇၼၼ်ႉၼေႃႈ။ ယွၼ်ႉၼၼ်လႄႈ သင်ဝႃႈလႆႈၸႂ်ဝီႇတီႇဢူဝ်ႇၶွင်ၼႆႉၼႆၵေႃႈ ယႃႇလိုမ်း ၵူတ်းလၢႆႉ ၵူတ်းသျႄး ၵူတ်းသပ်ႉသၶရၢႆႉ ပၼ်ၶွင်ႉယူႇထုပ်ႉၶႃႈ။ ယႃႇလိုမ်းၼႃႇၼေႃႈ ၼိုင်ႈၵေႃႉ ၼိုင်ႈသျႄးၶႃႈ။ ပၢႆႉပၢႆး။